တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇၼၼ်ႉ ပဵတ်ႉသၼ်ႇတရိတ်ႈ ဢၼ်ဝႃႈၼၼ်ႉ။ ပဵတ်ႉသၼ်ႇတရိတ်ႈ ဢၼ်ဝႃႈ ဢၼ်ၵူဝ်းပၢႆႈ ဢၼ်ၼွၵ်ႈၶႄသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးၼႆ ပဵၼ်ပဵတ်ႉသၼ်ႇတရိတ်ႈ ဢၼ်ၼၼ်ႉ ပေႃးၵႆလူင်လၢင်ဢဝ် ႁိမ်းႁွမ်းတူဝ်ၼႆႉၵေႃႈ မီးၵဝ်ႇ။ ဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇႁူဝ်ၸႂ်မၼ်းလႃးလႃး ပဵၼ်ပဵတ်ႉသၼ်ႇတရိတ်ႈ။ ပဵတ်ႉသၼ်ႇတရိတ်ႈၼႆႉ ၶဝ်ႈၼႂ်းဢယၢပ်ႇပိတ်ႉ 7 ပႃး၊ ၶဝ်ႈၼႂ်းဢယၢပ်ႇပိတ်ႉ 7 ပႃး။ ဢပႄႇလႄႈဝႃႈ ၵႃႈတူၼ်ႈဝႃႈ ဢယၢပ်ႇပိတ်ႉ 7 ပႃးၼႆႉ တၵႃႇၶဝ် ၵႂၢမ်းဝႆႈၽြႃးမီး ဢမ်ႇၸႂ်ႈၼႄႇၼေႃႈ။ ဢယၢပ်ႇပိတ်ႉ 7 ပႃး တေႁႂ်ႈလႆႈပဵၼ်ၼၼ်ႉၼႃႇ မၼ်းမီးတၢၼ်ႇၵူၺ်းဢိတ်းဢႃႈ။ ၼႂ်းပေႃးသႃႇသၼႃႇၽြႃးပဵၼ်ၸဝ်ႈ မီးဢဝ်ပေႃးၼႆၸိုင် ပဵၼ်ဢယၢပ်ႇပိတ်ႉ 7 ပႃးယဝ်ႉ။ ၼင်ႇႁိုဝ် ဢယၢပ်ႇပိတ်ႉ 7 ပႃး ပေႃးတေဢမ်ႇလႆႈတူၵ်းလႄႈ ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ပေႃးမီးယူႇၼၼ်ႉ ပေႃးၼႆ ဢၵျူဝ်းဢၼိသင်ႇသမၼ်း ၵိုင်ႇတၢၼ်ႇလႆႈပဵၼ်ၵူၼ်း လႆႈလူႇမၢၵ်ႇႁႄႈလုၵ်ႈ မွၵ်ႇႁႄႈလူင်ႇ ၶဝ်ႈႁႄႈၵၢင် ၼမ်ႉဢၼ်ႁႄႈမူၺ် လႆႈဝႆႈလႆႈသႃ လႆႈပူႇၸေႃႇၵၼ်ႇတေႃးၼႆႉ ႁႂ်ႈမီးဢၵျူဝ်းယႂ်ႇၼမ်ၼၼ်ႉၼႆလႄႈ မီးသႃႇသၼႃႇၽြႃးပဵၼ်ၸဝ်ႈၼႆႉၼႄႇ။ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈမီးၼႃႇ ႁဝ်းၵႆႉႁေႃးဢမ်ႇၸႂ်ႈၶႃႈၼေႃႈ။ တၵႃႇလႂ်ၵေႃႈ မႃးယိင်းၸၢႆးၶဝ် လုၵ်ႈယိင်းလုၵ်ႈၸၢႆးၶဝ် တူၺ်း ဢိင်ႇပုရမၼ်းသႃႇလႄႈ ဢိင်ႇတၵၼႃႇသႃႇ ႁဝ်းၵႆႉႁေႃးၼၼ်ႉၼႃႇ။ ဢိင်ႇတၵၼႃႇသႃႇ လႆႈလွင်းသွမ်းၸဝ်ႈၼုယုတ်ႉထႃႇ ၶဝ်ႈဢွၼ်ႇၵွၵ်း ၶဝ်ႈဢွၼ်ႇၽၢင် ၽၵ်းဢွၼ်ႇဝၢၼ်ႇၵွႆး မိူဝ်းပဵၼ်ဢိင်ႇတၵၼႃႇသႃႇ ပဵၼ်ၶုၼ်ၽိတ်ႉသိၵျႃးၵႂႃႇ။ ဢိင်ႇပုရမၼ်းသႃႇၼႆႉ ၼမ်ႉသုၵ်ႈၶဝ်ႈမႃးလႆႈလင်ႇလင်ႇ မိူၼ်ၼင်ႇၼမ်ႉႁွင်ႈမိူင်းလူင်ၼေႃႈ။ ၼၼ်ႉ လႆႈလူႇၼွၵ်ႈသႃႇသၼႃႇ ပေႃးၵူဝ်လူႇၶၢမ်ႇမၼ်းၼႃႇ ပဵၼ်တုၵ်ႉသီႇလ။ တူဝ်မၼ်း ဢိင်ႇပုရမၼ်းသႃႇၵေႃႈ သမ်ႉပဵၼ်တုၵ်ႉသီႇလ။ ၵႂၢႆးၵူမ်ႈၼင်ႇၵၼ် သီၵၼ် မၼ်းၸႂ်ႈၵႃႈႁိုဝ်ၼိုင်ႈ မၼ်းဢဝ်မိူဝ်းပဵၼ်ၼိုင်ႈၵဝ်ႇ ၼႂ်းမိူင်းၽီ ဝႆႉၼႃႈႁၢင်ႈႁေႃ ပဵၼ်ႁေႃ တူၼ်ႈၸေႈလူင် ၽိူၵ်ႇၵေႃႈ ၸူၼ်းၸူၼ်း မိူၼ်ၸိူင်ႉ တူၼ်ႈၶိင်ႇသၢင်ႇပုတ်ႈ ၶိင်ႇသၢင်ႇပုတ်ႈ မိူဝ်ႈဢွၵ်ႇဝႃႈ တၵႃႇတၵႃႇမႃႉ ယိင်းၸၢႆးၶဝ် ၵူႈပွၵ်ႈယၢမ်ႈႁၼ် တေႃႈလဵဝ် မီး ဢမ်ႇႁူႉၼႃႇၼေႃႈ။ ၼႂ်းပုၵ်ႉၵူဝ်ႇပႃး မႃးႁေႃးၽိတ်းၵႃႈတီႈၵျွင်းမူႇၸေႃႇၼႆႉၵဝ်ႇ ၶၼ်ႈတေႃႇမိူဝ်ႈၼႆႉ ႁဝ်းဢမ်ႇလႆႈႁေႃးၶိုၼ်းတႄႉၼႆႉ ၶိူဝ်းၶိင်ႇသၢင်ႇပုတ်ႈၼၼ်ႉ လူဝ်ႇႁဵတ်းဢၼ်ၼၼ်ႉ လၢတ်ႈၼႄယဵၵ်ႈဢယွင်ႇဢွၼ်ႇၼႆႉ ၵွႆးၼေႃႈ။ ၽြႃးပဵၼ်ၸဝ်ႈ လုၵ်ႉတုၵ်ႉသီႇတႃႇလူင်းမႃး မိူဝ်ႈလူင်းမိူင်းသင်ႇၵတၼၵူဝ်ႇၼၼ်ႉ မိူဝ်ႈဢၼ်ၸဝ်ႈပႆႇလူင်းၼၼ်ႉ ပိူၼ်ႈၽွမ်ႉမၼ်းပၢင်း 16 မိူင်းလူင်ၶဝ် ပၢင်းၵူႈတီႈ ထိုင်လႆႈပၢင်းလူင်းမိူင်းသင်ႇၵတၼၵူဝ်ႇၼႆႉ ၽီၵူၼ်းႁၼ်ၵူႈၵေႃႉဝႆႉ ယိင်းၸၢႆးၶဝ်တင်းမူတ်းတင်းသဵင်ႈ ၽြႃးပဵၼ်မၼ်းႁၢင်ႈလီၼႃႇ ငဝ်းငိုၼ်း ငဝ်းၶမ်း ငဝ်းသႅင် ငဝ်းၽီ ငဝ်းသၢင်ၶဝ်ၼႆႉ ႁၢင်ႈလီၼႃႇ တေႃႇၽူႈယိင်းၼၼ်ႉ ယွၼ်းသူးပဵၼ်ၽြႃး လႄႈတီႈသြႃႇတေႃႇ တႅမ်ႈဝႆႉၼေႃႈ။ ၽူႈယိင်းယွၼ်းသူးပဵၼ်ၽြႃးၵွၼ်ႇ မိူဝ်ႈၼၼ်ႉ မိူၼ်ႁိုဝ်လႃႇ ၵူၼ်းၶႂ်ႈပဵၼ်ၽြႃးၼႆႉ မိူၼ်ၸိူင်ႉမိူဝ်ႈလိူၼ် 6 တေႃႈလဵဝ်ဢႃႈ မီးၵႃႈ မီးၵႃႈ မီးၵႃႈဢွၵ်ႇ ၵေႃႈပဵၼ်ၶႅပ်း ပေႃးတဵင်ႇၼင်လိၼ်ၶိုၼ်ႈမႃးၼၼ်ႉ မိူၼ်ၼၼ်ၼႃႇ။ မိူဝ်ႈၼၼ်ႉ ၵူၼ်းၶႂ်ႈပဵၼ်ၽြႃး မိူဝ်ႈၽြႃးၸဝ်ႈလူင်းမိူင်းသင်ႇၵတၼၵူဝ်ႇၼၼ်ႉ ႁၢင်ႈလီၼႃႇၼႃႇၼႃႇ။ ၼႆႉ မိူဝ်ႈၼၼ်ႉယဝ်ႉ ၵူႈမိူင်းၵူႈမိူင်း ဢၼ်ႁဵတ်းၶဵင်ႇႁဵတ်းပၢင်း ၽြႃးပဵၼ်ၸဝ်ႈၼၼ်ႉ ပိူၼ်ႈႁဵတ်းတၢင်းၵႂၢင်ႈ 5 သွၵ်ႇ ယၢမ်းၼင်ႇၼၼ် ႁဵတ်းၵျွင်းႁေ တၢင်းၵႂၢင်ႈ 5 6 7 8 သွၵ်ႇ 9 သွၵ်ႇ 10 သွၵ်ႇ ႁဵတ်းၵျွင်းႁေ ပၢင်းၽြႃးပဵၼ်ၸဝ်ႈၼၼ်ႉၼႆႉ သႂ်ႇသမႃးႁဵတ်းတႃႇဝၢၼ်ႈၽႂ်ဝၢၼ်ႈမၼ်း သႂ်ႇသမႃးႁဵတ်းတႃႇႁိူၼ်းၽႂ်ႁိူၼ်းမၼ်းၼၼ်ႉ ၶဵင်ႇတၢင်ႇပုတ်ႈ ဢၼ်ဝႃႈၼၼ်ႉယဝ်ႉ။ ၽြႃးပဵၼ်ၸဝ်ႈမႃးႁေႃးတြႃး မိူင်းသင်ႇၵတၼၵူဝ်ႇၼၼ်ႉ ပေႃးၼႆ ယူႇသၵျႃႇဝလႃႇပုၼ်ႉၵေႃႈ ပေႃးၼပ်ႉယမ်ၵုင်ႇလူင်ၼႆႉ ၵဝ်ၽြႃးၵဝ်ပိူင်လူင် ပေႃးၼႆၸိုင် မိူဝ်ႈၼၼ်ႉ မီးႁိမ်းတိၼ်ၵဝ်ၽြႃးၼႆႉ ဢၵျူဝ်းယႂ်ႇၼမ်တႄႉတႄႉယဝ်ႉဢႃႈ။ သမ်ႉမႃးယူႇႁိမ်းတိၼ်ၵဝ်ၽြႃးၼႆႉၵေႃႈ ပေႃးဝႃႈၼပ်ႉယမ်ၵုင်ႇၼႆႉ ဢၼ်ၼပ်ႉယမ်တြႃးၵဝ်ၽြႃး ပေႃးၼႆၸိုင် မိူၼ်ၸိူင်ႉယူႇၼွၵ်ႈသၵျႃႇဝလႃႇပုၼ်ႉယဝ်ႉ။ မၼ်းမႃးတူၺ်းၼႃႈၵဝ်ၽြႃးၼႆႉၵေႃႈ မိူၼ်ၸိူင်ႉမၼ်းႁၼ်ၵဝ်ၽြႃးယဝ်ႉၼႆ ၸင်ႇဝႃႈ ၶေႃႈပၼ်ႇ ၵရိ ၵိင်ႇတေရၵရိ ဢိမိၼႃႇ ပုတ်ႉထိၵႃႇယေႇၼ တိၵေႇၼ ယေႃးၵေႃးဝေၵရိ ထမ်ႇမံ ပတတိ တေႃးမံ ပတတိ တေႃးမံၼ တေႃးမံၼ ပတတိ။ ၽြႃးပဵၼ်ၸဝ်ႈႁေႃးဝႃႈ ဝေၵ်ႉၵရိဢိူၺ်း ဝေၵ်ႉၵရိ မႂ်းမႃးၸွမ်းတူၺ်းၼႃႈၵဝ်ၽြႃးၼႆႉ မႂ်းဢမ်ႇႁၼ်ၵဝ် မႂ်းဢမ်ႇႁၼ်ၵဝ် ၼင်ႇ ပေႃးမႂ်းႁၼ်တြႃးၵဝ်ၽြႃးႁေႃးဝႆႉ ယုၵ်ႉၼၢမ်ႇတူဝ်ၸႂ်ၼၼ်ႉၵူႈၵွၼ်ႇ ၸင်ႇမႂ်းၸင်ႇလႆႈႁၼ်ၵဝ်ၽြႃးယဝ်ႉၼႆ။ ပေႃးဢမ်ႇႁၼ်ယုၵ်ႉၼၢမ်ႇတူဝ်ၸႂ်ၼၼ်ႉၼႆၵေႃႈ မႂ်းဢမ်ႇႁၼ်ၵဝ်ၽြႃး။ ၽႂ်သေဢမ်ႇဝႃႈ ပေႃးဢမ်ႇႁၼ်ယုၵ်ႉၼၢမ်ႇတူဝ်ၸႂ်ၼၼ်ႉ ဢမ်ႇႁၼ်ၽြႃးပဵၼ်ၸဝ်ႈ မၼ်းဝႃႈၼၼ်ၵႂႃႇၼေႃႈ။ ၼႆႉဢၶိင်ႇႁေႃးၼႆႉယဝ်ႉလႄႈ တူဝ်တႄႉလႃႈၼႆႉၵေႃႈၼႆၵေႃႈ ပိူဝ်ႈၼႆ ဢၼ်ၽြႃးပဵၼ်ၸဝ်ႈႁဝ်းႁေႃး တီႈမိူင်းသင်ႇၵတၼၵူဝ်ႇၼၼ်ႉ ႁေႃးပၼ် ပိူဝ်ႈၼႆ ယူႇၸၵျႃႇဝလႃႇပုၼ်ႉၵေႃႈ ပေႃးဝႃႈ ယုမ်ႇယမ်ယုၵ်ႉၼၢမ်ႇတူဝ်ၸႂ် ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ